สวัสดีค่ะ เจ๊จอย CPN นะคะ เซ็นเตอร์ค่ะ ตอนนี้นะคะ เจ๊ตื่นเต้นมากเลยนะคะ ก็มีศิลปินพี่น้องไทใหญ่นะคะ ตอนนี้เขามาจากเมืองจีนเลยนะคะ ไม่มีใครไม่รู้จักนะคะ นางเอวีค่ะ ဢေႃႈၶႃႈ မႂ်ႇသုင်ၶႃႈ ၶႃႈပဵၼ်လၢင်းဢေႇဝီႇၶႃႈ။ ဢေႃႈၶႃႈ ယၢမ်ႈမႃးယူႇဝႆႉ ၸေႉၸွႆႈဢေႃႈ မီးပီႈၼွင်ႉတႆးႁဝ်း ႁူႉၸၵ်းၸေႉၸွႆႈဢေႃႈၶႃႈ။ လၢၼ်ႉၸေႉၸွႆႈဢေႃႈၵေႃႈ ပိုတ်ႇဝႆႉ 15 ပီဢေႃႈၶႃႈ။ သင်ဝႃႈပီႈၼွင်ႉႁဝ်းၶႂ်ႈလႆႈ ရူတ်ႉလီလီၵေႃႈ မႃးသိုဝ်ႉၸေႉၸွႆႈလႆႈယူႇၶႃႈ။ ရူတ်ႉလီ ရူတ်ႉႁၢင်ႈလီ ၵႃႈၶၼ်ၵေႃႈထုၵ်ႇထုၵ်ႇၶႃႈ ပီႈၼွင်ႉတႆးႁဝ်းၶဝ်။ သင်ဝႃႈၶႂ်ႈလႆႈမႃးသိုဝ်ႉရူတ်ႉၼႆ ပႆႇလိုမ်းၸေႉၸွႆႈဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 我没忘记你，忘记我，连名字你都说错，证明你一切都是